မႂ်ႇသုင် ယိၼ်းလီႁပ်ႉတွၼ်ႈ ၶဝ်ႈသူႇၶျွင်ႈၶၢဝ်ႇၸၢႆးထုၼ်းၼႆႉၶႃႈၼေႃႈ။ မိူဝ်ႈၼႆႉ ၶႃႈတေပႃးပီႈၼွင်ႉၶဝ် ၵႂႃႇသင်ၵၼ်ဝႃႈၼၼ်ၵေႃႈ ပႂ်ႉၵႂႃႇတူၺ်းၸွမ်းၵၼ် ၼႂ်းၶလိပ်ႉၶႃႈၼေႃႈ။ ၵွၼ်ႇတီႈတေၵႂႃႇတူၺ်းၼႆႉၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼေႃႈ။ ပေႃးၽွမ်ႉယဝ်ႉၵေႃႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ ဝႃႈတေပဵၼ်ၸိူင်ႉႁိုဝ် ပဵၼ်ဢၼ်လႂ် ပဵၼ်ႁိုဝ်ပဵၼ်ႁၢၼ် မၼ်းၵေႃႈ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ႁဝ်းၵေႃႈ ၶိုၼ်းမႃးသိုပ်ႇထတ်းသၢင်သၢႆတႃၸွမ်းၵၼ်ထႅင်ႈၼႆၶႃႈၼေႃႈ။ သၢဝ်ႁၢင်ႈလီ ထတ်းသၢင်သၢႆတႃ သၢႆတႃလီၼႃႇ လူင်ၸိူင်ႉၼႆၼႆႉ ယွၼ်ႉပိူဝ်ႈဝႃႈ မၼ်းႁၼ်သၢဝ်ႁၢင်ႈလီ။ ဢၼ်ၼႆႉတေပဵၼ်ထႅင်ႈတွၼ်ႈၼိုင်ႈ မၼ်းတေယၢပ်ႇၶိုၼ်ႈယဝ်ႉၶႃႈၼေႃႈ။ တွင်ႈၸႂ်ႉသၢႆတႃလီလီယူႇထႅင်ႈဝႃႈၼႆ။ ၸႂ်ႉသၢႆတႃလီလီ။ ဢၼ်လႂ်ထႅင်ႈၼေႃႈ။ ဢေႃႈ ၼႆႉၼႆႉ ၵၼ်လၢပ်ႇ။ ၵႆႉလၢပ်ႇၼႆႉထႅင်ႈ။ တိုၵ်ႉလႆႈသီႇလၢဝ် ထႅင်ႈလၢဝ်ၼေႃႈ။ လီလႆႈၶႃႈ ပီႈၼွင်ႉၶဝ် ၵမ်းၼႆႉၼႃႇ။ ဢေႃႈ ဢမ်ႇၸႂ်ႈၵႃႈၼႆႉတေႃႈ။ ဢမ်ႇၸႂ်ႈလူင်။ ဢေႃႈ ၵႆႉၶူမ်းလၢပ်ႇၼႆႉၼႃႇတေႃႈ။ ၼႆၶႃႈၼေႃႈ။ ပႆႇယၢပ်ႇတႄႉၼေႃႈၶႃႈၼႆႉတႄႉ။ လႄႈၵေႃႈ ၵႂႃႇထႅင်ႈတွၼ်ႈၶႃႈၼေႃႈ ပီႈၼွင်ႉၶဝ်ၼေႃႈ။ မၼ်းၵေႃႈတေယၢပ်ႇၶိုၼ်ႈတိၵ်းၶႃႈ။ ၽႂ်ပႆႇလႆႈလဵၼ်ႈၵေႃႈ ၸၢမ်းလဵၼ်ႈတူၺ်းၶႃႈ ပီႈၼွင်ႉၶဝ်။ ဢူဝ်း ၵျေႃႇပီႈၸႃႉ ၶႅမ်ႉၼႃႇဝႆႉ။ သၢဝ်ႁၢင်ႈလီ ဢၼ်လႂ်။ ဢေႃႈ ၼႆႉၶႃႈ ၼႆႉၶႃႈ မွၵ်ႇမူဝ်။ ဢေႃႈ မွၵ်ႇမူဝ်ၼမ်ၼႃႇလႄႈ လီႁၼ်ၵႂႆႇၵႂႆႇၸိူင်ႉၼႆၼႄႇ။ ဢေႃႈ တီႈၼႆႈလိူင်လိူင် တီႈၼႆႈၶႃႈ ၼႆႉၸိင်ႇၸဵင်ႇၼႆႉၶႃႈၼေႃႈ။ ၸိုတ်း တိုၵ်ႉလႆႈသွင်လၢဝ်ဝႆႉၶႃႈ ပီႈၼွင်ႉၶဝ်။ ၵေႃႈလႆႈထႅင်ႈဝႃႈ။ ၵမ်းၼႆႉတႄႉ ၺႃးသၢႆတႃၶႃႈ ဢမ်ႇပေႃးလီယူႇဢေႃႈၼႆႉ။ ဢေႃႈ တီႈၸဵင်ႇၼႆႉဢၼ် ၼႆႉၶႃႈ ပပ်ႉ ထႅင်ႈသွင်လၢဝ်ၶႃႈ ပီႈၼွင်ႉၶဝ်။ တီႈလႂ်ၼႄႇ။ ဢေႃႈ ၼႆႉ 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 တွင်ႇဢၼ်ၼႆႉ ပဵၼ်သီၶျႅမ်ႇပူး ဢၼ်ပဵၼ်သီလိူင် လႄႈ သီလၢဝ်ၶႃႈ။ တႃၶႃႈ ၶႂ်ႈလီဝႆႉၵႂႃႇလူင်ၼႆၼႆႉ။ ၸဝ်ႈဢမ်ႇယွင်ႈၶွင်ဢမ်ႇၵၢၼ်ဝႃႈၶႃႈဝႃႈ။ ပဵၼ်တီႈလႂ်လႃႇ ၵမ်းၼႆႉတႄႉ။ ၵႃႈဢမ်ႇၵႃႈ ဢမ်ႇႁၼ်ဢဝ် ၵမ်းၼႆႉတႄႉဝႃႈ။ ၽႂ်ႁၼ်ၽွင်ႈၶႃႈ ပီႈၼွင်ႉၶဝ် ၵႃႈလႂ်ၼႆဝႃႈ။ တီႈလႂ်ဝႃႈ တီႈလႂ်ဝႃႈ။ Oh my god တွင်ႈတူၺ်းလီလီၶႃႈၼေႃႈ။ တီႈသၢဝ်ႁၢင်ႈလီၼႆႉ လူး ဢမ်ႇမီးသင်ဢၼ်ၼႆႉဝႃႈ။ မၼ်းမႃးပျႃးႁၢင်ႈလၢႆလၢႆၵေႃႈ ဢမ်ႇမီးသင် တေဢမ်ႇၸႂ်ႈလူး။ ဢူဝ်း သၢဝ်ႁၢင်ႈလီ မႃးမီးသင်တီႈလႂ်ဝႃႈ။ တွင်ႈတူၺ်းၸိူင်ႉၼႆဝႃႈ ႁေး မၼ်းပျႃးႁႂ်ႈလီဝႃႈ။ ဝၢဝ်း တၢႆၼႄႇ တၢႆၼႄႇ။ တၢင်းလင် တၢင်းလင်ၵေႃႈဢမ်ႇႁၼ်။ မႆႈမီးမၼ်းၵေႃႈဢမ်ႇတၢႆ ယူႇၵူၼ်းလဵဝ်မၼ်းၵေႃႈသပၢႆ။ သပၢႆတႄႉၼေႃႈ ဢမ်ႇႁၼ်ဢဝ်တီႈဝႃႈ။ ထၢင်ႇလႆႈၶႃႈ လႆႈသုမ်းမဵဝ်းယူႇလၢဝ်ၼႆႉၼေႃႈ။ ဝႃႈလႃႈၵေႃႈ တႃၶႃႈဢမ်ႇပေႃးလီႁႃႉတူဝ်။ မႃးလဵမ်ႈၵႆႉဢမ်ႇႁၼ်ဢဝ်ၼႆႉၼေႃႈ။ ဢဝ် တိုၵ်ႉမႃးၵေႃႈလီ တေလႆႈယွမ်းၼႆဝႃႈလၢဝ်ၼႆႉၼေႃႈ။ ၸၢင်ႈႁဵဝ်ႈၶႃႈယူႇ ပီႈၼွင်ႉၶဝ်ဝႃႈ ၵႃႈလႆႈယွမ်းၼႆယူႇၼႆႉၼေႃႈ။ ၶႂ်ႈႁၼ်ၽွင်ႈဢၼ်ၼႆႉ ပီႈၼွင်ႉၶဝ်ဝႃႈ ယင်းၶႃႈသမ်ႉႁၼ်ၼႆဝႃႈ။ ၶႃႈယွမ်းယဝ်ႉဝႃႈၼေႃႈ။ ဢူဝ်း မၼ်းပဵၼ်တီႈၼႆႈ ဢႃႈ ၶႃႈသမ်ႉပေႃးဢမ်ႇႁူႉတူၺ်းဢိတ်းဝႃႈၼႆၼေႃႈ ၵႃႈၼႆဝႃႈၼႆ။ ဢူဝ်း သုမ်းဢဝ်ၶႃႈလၢဝ် တိုၵ်ႉမႃးသွင်ၵမ်း တိုၵ်ႉမႃးသွင်တွၼ်ႈၼႃႇ။ တူၺ်းထႅင်ႈတွၼ်ႈၶႃႈၼေႃႈ။ ဢဝ် သၢဝ်ႁၢင်ႈလီႁဝ်း ႁဵတ်းသင်ၶႃႈၼႆႉ။ ဢေႃႈ ဢၼ်ၼႆႉပဵၼ်ဝၢၼ်ႇပဝ်ႇ ပိပ်ႉ ယဝ်ႉၵေႃႈ တၢင်းၼႆႉမႃးပဵၼ်ဝၢၼ်ႇပဝ်ႇထႅင်ႈဢၼ် ပိပ်ႉ လႄႈ သွင်လၢဝ်မႃးၵမ်းၵူၺ်း ၵွၵ်းၼႆႉသမ်ႉပဵၼ်သီ ဢမ်ႇၸႂ်ႈမဵဝ်းလဵဝ်ၵၼ်။ ဢေႃႈ ႁေႃႈ ၵမ်းၵူၺ်းလႆႈသၢမ်လၢဝ် တႃၶႂ်ႈလီၵႄႈၼႆႉ။ ဢေႃႈ ၽႆးတၢင်းလင်ၼႆႉၼႃႇ တေႃႈ ဢၼ်လပ်းသိင်ႇလူး။ သီလၢဝ် ထႅင်ႈလၢဝ် ပေႃးတႃၶႃႈ ဢမ်ႇလီထႅင်ႈတႄႉဝႃႈ။ မၼ်းပဵၼ်တီႈလႂ်ၼေႃႈ။ မၼ်းၵေႃႈတိုၵ်ႉဝႃႈ တႃလီယူႇၼႆၼေႃႈ။ ဢၢဝ်ႈ မိူဝ်ႈၶႃႈတိုၵ်ႉဝႃႈ တႃၶႃႈလီယူႇၼႆႉ။ ဢူဝ်း မၢႆၵေႃႉ ပေႃးဢမ်ႇတူၺ်းလီလီ တေဢမ်ႇလႆႈၶႃႈၼေႃႈ ပီႈၼွင်ႉၶဝ်ၼႆႉၼေႃႈ။ ဢူၺ်း တွင်ႈသႂ်ႇတႃလီလီၶႃႈဝႃႈၼႃႇ။ ဢေႃႈ ၼႆႉၼႃႇ တၢင်းၼႆႉ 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 ဢေႈ ၸဵင်ႇၽႃႈၼႆႉလူး။ ဝၢဝ်း ဢူဝ်း တႃလီပီႈၸႂ် ထႅင်ႈတူဝ်ၼိုင်ႈၶႃႈ ပီႈၼွင်ႉၶဝ်။ တူဝ်ယိူဝ်ႈၼႆႉၼႃႇ။ ယဝ်ႉၵေႃႈ ဢၼ်လႂ်ထႅင်ႈ ပီႈၼွင်ႉၶဝ်ဝႃႈ။ ဢေႃႈ ပၢင်တၢႆးတၢင်းၼိူဝ်ၼႆႉ ဢၼ်မီးသွင်တူဝ် ဢၼ်မီးတူဝ်လဵဝ်။ ဢေႃႈ သၢဝ်ၵေႃႉၼႆႉ မၼ်းသႂ်ႇဝႅၼ်ႉတႃပွမ်ၵူၺ်းလူး။ ၸႂ်ၸပ်းၼွင်ႉ မိူဝ်ႈတိုၵ်ႉလႆႈငိၼ်းၶၢဝ်ႇ။ ဢေႃႈ ၼႆႉၼႃႇၼေႃႈ တူၼ်ႈမႆႉႁၢင်ႈ တူၼ်ႈမႆႉတၢင်းလင် မီးတၢင်းႁိမ်းၼွင်ႉသၢဝ်ၼႆဝႃႇ။ တူဝ်လႂ်ထႅင်ႈၼေႃႈ။ တိုၵ်ႉလႆႈသီလၢဝ်ထႅင်ႈ လၢဝ်ၶႃႈၼႆႉၼေႃႈ။ ဢူဝ်း မၼ်းပဵၼ်တူဝ်လႂ်ၼေႃႈ။ 10 မၼ်းတွင်ႈလႆႈတူၺ်းၶႅမ်ႉ ပီႈၸဝ်ႈၶႃႈ ပီႈၼွင်ႉၶဝ်။ တီႈလႂ်ၼေႃႈ ၼေႃႈ ၼေႃႈ ၼေႃႈ။ မၼ်းၵေႃႈယၢပ်ႇၶိုၼ်ႈမႃးထႅင်ႈယဝ်ႉၶႃႈၼေႃႈ ထႅင်ႈတူဝ်ၼေႃႈၶႃႈၼႆႉ။ ၵမ်းၼႆႉၶႃႈ တေသုမ်းထႅင်ႈယဝ်ႉ။ ဢၼ်ၼႆႉၵေႃႈ သမ်ႇလႅပ်ႈၸႂ်ႉ ဝႃႈၵေႃႈ မီးၸွမ်းၽႃမၢၵ်ႇၵုတ်ႇၼႆႉတေႃႇ။ မီးၽႂ်ႁၼ်ၽွင်ႈၶႃႈ ပီႈၼွင်ႉၶဝ် ၶႃႈမႃးႁၼ်ယူႇတၢင်းတႄႉ။ ဢူဝ်း မၢႆၵေႃႉ ဢူဝ်း ၵမ်းၼႆႉတႄႉ မၼ်းၵေႃႈတေယၢပ်ႇမႃးထႅင်ႈယဝ်ႉၼႆၶႃႈၼေႃႈ။ ပဵၼ်တီႈလႂ်ၶႃႈၼႆႉ။ ဢူဝ်း မၢႆၵေႃႉ တွင်ႈတူၺ်းလီလီ တွင်ႈတူၺ်းလီလီ။ ၶႃႈႁၢင်ႈလီႁၢင်ႈလဝ်ႈၵေႃႈ ယူႇၸၢင်ႈမီးယၢင်ႇသွၼ်ႈဝႆႉ။ မၼ်းၵေႃႈ ၶႃႈၵေႃႈ သမ်ႉတူၺ်းလီယူႇၶႃႈၼႆႉၼႃႇ မၼ်းတေသွၼ်ႈတႃၶႃႈ ဝီႈလႂ်ၼႃႇ။ ဝၢဝ်း ဝၢဝ်း ၵမ်းၶႃႈ တေသုမ်းထႅင်ႈယဝ်ႉယူႇၼႆႉ။ ဢူဝ်းႁူဝ်း ဝၢဝ်း မီးၽႃႈၵၢၼ်ၽွင်ႈၶႃႈ ပီႈၼွင်ႉၶဝ်ၼႆႉ။ သုမ်းထႅင်ႈဝႃႈ ပီႈၼွင်ႉၶဝ်။ ဢူဝ်း ဝီႈၼၢင်းၶႃႈ မႃးႁၼ်လႆႈဝႃႈ တၢႆၼႄႉၼႄႉ။ ဢၼ်ၼႆႉၶႃႈၼႃႇၼေႃႈ တူၺ်း ၼႆႉယင်းတႃၶႃႈ ဢမ်ႇပေႃးလီယူႇၼႃႇ။ ဢဝ်တူၺ်းထႅင်ႈတွၼ်ႈၶႃႈ ပီႈၼွင်ႉၶဝ် ၸၢမ်းတူၺ်းထႅင်ႈတွၼ်ႈၶႃႈၼေႃႈ။ ပေႃးတွၼ်ႈၼႆႉ မီးယင်းတႄႉ ဢဝ် တႃဢမ်ႇၶႂ်ႈလီယူႇတီႈယူႇ မိူၼ်ၼႆတႄႉၼႃႇ။ ဢေႃႈ ၼႆႉမၼ်းငၢႆႈငၢႆႈၼႃႇ ၼႆႉၶႃႈ။ ဢၼ်ၼႆႉ ၼႆႉတူဝ်ၼိုင်ႈ။ ယဝ်ႉၵေႃႈ ၵႃႈၼႆႉ ထႅင်ႈလုၵ်ႈၼိုင်ႈ။ ယဝ်ႉၵေႃႈ ထႅင်ႈတူဝ် ဢၼ်ၼင်ႇၼိူဝ်ၼႆႉ လုၵ်ႈၼိုင်ႈ။ မိူဝ်ႈၸၢၼ်ႈၼႆႉ ငၢႆႈၶႃႈၼႃႇ။ လႆႈသၢမ်လုၵ်ႈ ထႅင်ႈသွင်လုၵ်ႈ။ မၼ်းၸႂ်ႈဝႃႈ မၼ်းငၢႆႈဝႆႉၵႃႈတႃၶႃႈ ဢမ်ႇပေႃးၶႂ်ႈလီၵေႃႈ ယူႇတၢင်းတႄႉၼႆႉ။ ဢၼ်ၼႆႉ လုၵ်ႈၼိုင်ႈၼႃႇတေႃႈ လႄႈ သီလၢဝ်။ ဢေႃႈ ဢေႃႈ တီႈၼႆႈ တီႈၼႆႈ တီႈၵွင်ႈၶွင်ၶႂၼ်။ ဢၢဝ်း ဝႃႈ ၼႆၶႃႈၼေႃႈ ပီႈၼွင်ႉၶဝ်။ ဢေႃႈ သုတ်းယွတ်ႈ။ ၶိုၼ်းပီႈၸၢႆး ၽႂ်ပႆႇလႆႈလဵၼ်ႈ ၸၢမ်းလွင်ႈ ၸၢမ်းလဵၼ်ႈတူၺ်းၶႃႈၼေႃႈ ပီႈၼွင်ႉၶဝ် ၶႅမ်ႉပီႈၸၢႆး။ ဢေႃႈ တူၺ်းထႅင်ႈတွၼ်ႈၶႃႈၼေႃႈ။ ဢူဝ်းႁူဝ်း သၢဝ်ႁၢင်ႈလီႁၢင်ႈလဝ်း ပေႃးၶဝ်ႈမႃးၵေႃႈ ၺႃးသၢဝ်ၵမ်းလဵဝ်။ ၵွင်ႈၶွင်ၶႂၼ်ၵၼ်ၼႃႇ ဢၼ်ၼႆႉၼႃႇ ၶွင်ၽၢၵ်ႇၼၢင်းတွၼ်းၸိုင်ႈၼႆႉ ၼႆႉၶႃႈ ပီႈၼွင်ႉၼႆႉ။ ပေႃးတီႈၼႃႈၽၢၵ်ႇၶွင်ၼၢင်းႁၢင်ႈလီႁဝ်း လႆႈသၢမ်လၢဝ်းၶႃႈၼေႃႈ။ ပဵၼ်တီႈလႂ်ထႅင်ႈ။ ဢဝ် တီႈၼႆႈ။ ဢေႃႈ ၼႆႉၶႃႈၼႃႇ ပီႈၼွင်ႉ။ ထႅင်ႈလၢဝ်းၶႃႈၼေႃႈ။ ၶႃႈဝူၼ်ႉဝႃႈ မိူၼ်မၼ်းတေငၢႆႈၶႃႈၼႃႇ ၼႆႉၼႃႇ။ ဢေႃႈ ၼႆႉၼႃႇတေႃႈ။ ႁဝ်းၼႆႉတႄႉ ၶႅၼ်းပႆႇၸႃႉ။ ဢဝ်ထႅင်ႈတွၼ်ႈၶႃႈၼေႃႈ ပီႈၼွင်ႉၶဝ်ၼေႃႈ။ တူၺ်းထႅင်ႈတွၼ်ႈၶႃႈလူး။ ၶမ်ႈၼႆႉပဵၼ်သၢဝ်ၶရိတ်ႉသမတ်ႉလၢႆလၢႆၼေႃႈ။ ဢေႃႈ ဝူၼ်ႉတီႈၼိူဝ်တွင်ႉၽႃႉၼႆႉၶႃႈၼႆႉ။ တီႈ တီႈၼႆႈၶႃႈၼႆႉ။ ႁူဝ်းႁူဝ်း ၵႃႈႁိမ်းသွၵ်းတိၼ်ၼႆႉၶႃႈၼေႃႈ ဢၼ်ပဵၼ်ၼႆႉ တီႈလိူင်လိူင်ၼႆႉ ဢၼ်ၼႆႉၼႃႇ ႁူဝ်းႁူဝ်း တႃႇလီပီႈၸႂ်ဝႃႈ ပီႈၼွင်ႉၶဝ်ဢိူၺ်း။ ၶွင်ၽၢၵ်ႇၵႃႈႁိမ်း ၵုမ်ႇဢွၼ်ႇသၢဝ်းႁင်းလဝ်းၼႆႉၶႃႈၼႆႉ။ ဢူဝ်း သုတ်းယွတ်ႈ သုတ်းယွတ်ႈ။ ၼႂ်းၼႃႈၽႃးႁတ်းဢႅင်ႇလႅင်ဢၼ်ၶႃႈ ပီႈၼွင်ႉၶဝ်။ ၵူၺ်းၵႃႈ ၵမ်းၼႆႉ တေဢမ်ႇႁူႉဝႃႈ တီႈလႂ်ထႅင်ႈ ပီႈၼွင်ႉၶဝ်ဝႃႈ ၵမ်းၼႆႉ။ တီႈလႂ်ပႅၵ်ႇၼေႃႈ ၼေႃႈ။ မီးၽႂ်ႁၼ်ၽွင်ႈၶႃႈ ပီႈၼွင်ႉၶဝ်။ ဢၢဝ်ႈ ၶႃႈတေဢမ်ႇႁၼ်ဢဝ်ယူႇၼႆႉ။ ဢၢဝ်ႈ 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 ဢၢဝ်ႈ။ သုမ်းထႅင်ႈဢၼ်ဢဝ်ၵႂႃႇ ၶႃႈတႄႉၼေႃႈ။ ဢေႃႈ ဢမ်ႇသုမ်းၶႃႈ ပီႈၼွင်ႉၶဝ် ႁၼ်ဢဝ်ၵႂႃႇၼႆၼိုင်ႈၼႆႉ။ ပပ်ႉ ၵူၼ်းၶႅၼ် ဢူဝ်း ၶႅၼ်ပီႈၸၢႆး သုတ်းယွတ်ႈ။ ဢဝ်ထႅင်ႈတွၼ်ႈၵၼ်ၼေႃႈ ပီႈၼွင်ႉၶဝ်ၼေႃႈ။ ထႅင်ႈတွၼ်ႈၶႃႈ။ ဢဝ် ႁၢင်ႈလီပီႈၸၢႆး။ ဢၼ်ၼႆႉ 2009 ဢၼ်ၼႆႉ 2020 ၼႆၶႃႈ။ ဢၼ်ၼႆႉၼႆႉ ပီႈၼွင်ႉၶဝ် ဢၼ်ၼႆႉ ၶႃႈတူၺ်းတီႈလႅပ်ႈတီႈငၢႆႈၶႃႈၼေႃႈ။ ဢၼ်ၼႆႉ ဢၼ်ၶႃႈ။ ဢူဝ်းႁူဝ်း သုတ်းယွတ်ႈ။ သၢဝ်းႁၢင်ႈလီပီႈၸၢႆး။ သၢဝ်းႁၢင်ႈလီ လုၵ်ႈမႄႈတႆး ဢူၺ်း ၼမ်ႉၸႂ်ႁၵ်ႉၶိူဝ်း။ ၼႆႉၼႃႇ ႁဝ်းလႆႈသၢမ်လၢဝ်ၶႃႈၼေႃႈ။ ထႅင်ႈသွင်လၢဝ် ႁဝ်းတေၵႂႃႇတီႈလႂ်ၼႆႉ။ တႃမူၼ်းသိူဝ်းၸိူဝ်းၼၼ်ႉ ၼၢင်းဢဝ်မိူဝ်းဝႆႉတီႈလႂ်။ ဢေႃႈ ၼႆႉၼႃႇ ၼႆႉၼႃႇ သၢႆဢၼ်ၼႆႉဢၼ် လၢဝ်ၵမ်းၼႆႉ သုတ်းယွတ်ႈၶႃႈ ပီႈၼွင်ႉၶဝ်။ သၢဝ်းႁၢင်ႈလီၼႃႇလႃႈ ႁႃဢမ်ႇၶႂ်ႈႁၼ်ဢဝ်ဝႃႈ။ မီးတီႈလႂ်ၶႃႈလႃႇ ပီႈၼွင်ႉၶဝ်ၼႆႉဝႃႈ။ မီးၽၢၼ်ႇၽွင်ႈၶႃႈ ပီႈၼွင်ႉၶဝ်။ ဢဝ် ၶႃႈၶၢဝ်ၼႃႇလႃႈ ပေႃးဢမ်ႇၶႂ်ႈဢၢၼ်ႇဢဝ်ၶႃႈ ပီႈၼွင်ႉၶဝ်။ ဢဝ် မၼ်းသွၼ်ႉႁူသွၼ်ႉတႃယူႇတီႈလႂ်။ ၵမ်ႈၶၢမ်ႇသုမ်းထႅင်ႈတီႈၼႆႈၼေႃႈ။ တၢမ်ႇလီဢမ်ႇၸႂ်ႈၶႃႈၼႆႉ။ သၢဝ်လဝ်ႈၼႃႇလႃႈၶႃႈ ပီႈၼွင်ႉၶဝ်။ ဢဝ် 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 တူၺ်းၵူႈၸွၵ်း တူၺ်းၵူႈၸဵင်ႇ ၵေႃႈယင်းမႃးပွင်ႇၶႃႈ ပီႈၼွင်ႉၶဝ်ၼႃႇ။ ဢေႃႈ ၽႃႈပၢႆႉတီႈမိုဝ်းမၼ်းၼႆႉၶႃႈၼႃႇ ပီႈၼွင်ႉၶဝ်ဝႃႈ ဢၼ်ၼႆႉမၼ်းပၢႆႉလူင်းတႅမ်ႇ ဢၼ်ၼႆႉပၢႆႉၶိုၼ်ႈသုင်။ ဢဝ် တႃၶႃႈလီပီႈၸၢႆး ပီႈၼွင်ႉၶဝ်ႁူႉ။ ဢေႃႈၶႃႈ တွၼ်ႈတႃႇၶလိပ်ႉႁဝ်းဝၼ်းမိူဝ်ႈၼႆႉတႄႉၵေႃႈ သုတ်းၵႂႃႇမွၵ်ႈၼႆႉယဝ်ႉၶႃႈၼေႃႈ။ ႁူပ်ႉထူပ်းၵၼ်ၶလိပ်ႉမႂ်ႇၶႃႈ ပီႈၼွင်ႉၶဝ်။ ၽႂ်တီႈပႆႇလႆႈတဵၵ်းလၢႆႉတဵၵ်းသျႄးၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉတဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မွၵ်ႈၼႆႉၵွၼ်ႇၵၼ်ၶႃႈၼေႃႈ။ ႁူပ်ႉထူပ်းၵၼ်ၶလိပ်ႉမႂ်ႇၶႃႈ ပီႈၼွင်ႉၶဝ်။ မႂ်ႇသုင်ၶႃႈ။